ရူဝ်းမႃႉ ဢၶၢၼ်းလူင် 5။ ၵမ်းၼႆႉ ၵွပ်ႈႁဝ်းယုမ်ႇမၢတ်ႈၸင်ႇ ၽြႃးပဵၼ်ၸဝ်ႈမၢတ်ႈႁဝ်းပဵၼ်ၵူၼ်းသိုဝ်ႈတေႃႇယဝ်ႉ။ ၵွပ်ႈပိူဝ်ႈၼႆလႄႈ ႁဝ်းတင်းၽြႃးပဵၼ်ၸဝ်ႈ ထုၵ်ႇမေႃၵၼ်ယူႇ ၵွပ်ႈလူၺ်ႈၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈဢေႃႈ။ ၵွပ်ႈပိူဝ်ႈၸဝ်ႈယေႇသုၼၼ်ႉ ႁဝ်းလႆႈယုမ်ႇမၢတ်ႈသေလႄႈ လႆႈဢၶႂၢင်ႉဢၼ်ၶဝ်ႈၸမ်ၸႃး ၵျေးၸူးၸဝ်ႈ တီႈဢၼ်ႁဝ်းတႄႇဝႆႉယူႇၼၼ်ႉသေယဝ်ႉ။ ႁဝ်းလႆႈသိူဝ်းၸူမ်းၼႂ်းတၢင်းဢၼ်ႁဝ်းမုင်ႈမွင်း ႁႂ်ႈလႆႈၸမ်ၸႃး မုၼ်ၽုင်းၽြႃးပဵၼ်ၸဝ်ႈၼၼ်ႉဢေႃႈ။ လိူဝ်သေၼၼ်ႉ ႁဝ်းသိူဝ်းၸူမ်းၼႂ်းတၢင်းဢၼ်ႁဝ်းတုၵ်ႉၶၺႃးၽေး ၵွပ်ႈပိူဝ်ႈႁဝ်းႁူႉလွင်ႈဢၼ်ၽေးတုၵ်ႉၶၼၼ်ႉ ၸၢင်ႈသွၼ်ပၼ် ႁႂ်ႈႁဝ်းမေႃယိူၼ်ႉၶၢမ်ႇၸႂ်ယၢဝ်းဢေႃႈ။ တၢင်းဢၼ်ယိူၼ်ႉၶၢမ်ႇၼၼ်ႉ ႁဵတ်းႁႂ်ႈၽြႃးပဵၼ်ၸဝ်ႈ ထုၵ်ႇၸႂ်ႁဝ်းလႄႈ တၢင်းဢၼ်မၼ်းၸဝ်ႈထုၵ်ႇၸႂ်ၼၼ်ႉ ပွင်ႁဵတ်းပွင်သၢင်ႈ တၢင်းဢၼ်မုင်ႈထႃႈမွင်းထႃႈဢေႃႈ။ တၢင်းဢၼ်မုင်ႈမွင်းၼၼ်ႉ တိုၼ်းဢမ်ႇႁႂ်ႈႁဝ်းလႆႈဢူၵ်းလႆႈဢၢႆပိူၼ်ႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ဢဝ်ဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်ပဵၼ်သူးၵျေးၸူးတီႈႁဝ်းၼၼ်ႉလႄႈ သွၼ်းလေႃႇတၢင်းႁၵ်ႉမဵတ်ႉတႃႇမၼ်းၸဝ်ႈဝႆႉ ၵႃႈၼႂ်းႁူဝ်ၸႂ်ႁဝ်းယဝ်ႉဢေႃႈ။ ၼႂ်းမိူဝ်ႈဢၼ်ႁဝ်းယင်းတိုၵ်ႉႁႅင်းဢူၼ်ႈယူႇၼၼ်ႉလႄႈ ၶိင်ႇမၼ်းၵေႃႈသင်ႇထုၵ်ႇယဝ်ႉၸင်ႇ ၸဝ်ႈၶရိၸ်ႈၶၢမ်ႇတၢႆတၢင်ၵူၼ်းၸိူဝ်းဢၼ်ၽိတ်းပိူင်ႈၽြႃးတြႃးၼၼ်ႉဢေႃႈ။ တၢင်းဢၼ်သေၵေႃႉသေၵူၼ်း တၵ်းၶၢမ်ႇတၢႆတၢင်ၵူၼ်းဢၼ်ၵမ်ၵျၢင်ႉၸွမ်းတြႃးၼၼ်ႉ ပဵၼ်လွင်ႈဢၼ်ၶႆႈၸႂ်ယၢပ်ႇယူႇဢေႃႈ။ ၵေႃႉဢၼ်ႁတ်းၶၢမ်ႇတၢႆတၢင်ၵူၼ်းဢၼ်မျၢတ်ႈလီၼၼ်ႉၸိုင် ၸၢင်ႈၶႄးတၵ်းမီးယူႇဢေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈၼႄပျႃးတၢင်းဢၼ်မၼ်းၸဝ်ႈႁၵ်ႉႁဝ်းထၢၼ်ႇလႂ်ၼၼ်ႉ ၼႂ်းတၢင်းဢၼ်ၸဝ်ႈၶရိၸ်ႈၶၢမ်ႇတၢႆတၢင်ႁဝ်း ယၢမ်းမိူဝ်ႈဢၼ်ႁဝ်းယင်းတိုၵ်ႉပဵၼ်ၵူၼ်းၽိတ်းပိူင်ႈယူႇၼၼ်ႉဢေႃႈ။ ၵွပ်ႈပိူဝ်ႈမၼ်းၸဝ်ႈထွၵ်ႇလိူတ်ႈမၼ်းၸဝ်ႈ ၶၢမ်ႇတၢႆတၢင်ႁဝ်း ႁႂ်ႈႁဝ်းလႆႈပဵၼ်ၵူၼ်းသိုဝ်ႈတေႃႇၼၼ်ႉလႄႈ မၼ်းၸဝ်ႈတၵ်းယိင်ႈၶႅၼ်း ၵႄႇၶျွတ်ႈဢဝ်ႁဝ်းဢွၵ်ႇသေ ၵႃႈတီႈတၢမ်ႇဢပျတ်ႈ ဢၼ်ၽြႃးပဵၼ်ၸဝ်ႈတၵ်းၸီႇယၢင်ႇၼၼ်ႉဢေႃႈ။ ႁဝ်းၼႆႉ ပိၵ်ႉသမ်ႉပဵၼ်ရၢၼ်ႇသူႇၽြႃးပဵၼ်ၸဝ်ႈသေၵေႃႈ ပေႃးမၼ်းၸဝ်ႈယင်းႁႂ်ႈလုၵ်ႈၸဝ်ႈၶၢမ်ႇတၢႆ ႁႂ်ႈႁဝ်းလႆႈၶိုၼ်းလီၵၼ်တင်းမၼ်းၸဝ်ႈၸိုင် တေႃႈလဵဝ်ၼႆႉ ႁဝ်းၶိုၼ်းလီၵၼ်တင်းမၼ်းၸဝ်ႈယဝ်ႉလႄႈ မၼ်းၸဝ်ႈတၵ်းယိင်ႈၶႅၼ်း ၵႄႇၶျွတ်ႈဢဝ်ႁဝ်း ၵွပ်ႈပိူဝ်ႈဢသၢၵ်ႈၸဝ်ႈၶရိၸ်ႈၼၼ်ႉဢေႃႈ။ လိူဝ်သေၼႆႉၵူၺ်းဢမ်ႇၵႃး ႁဝ်းလႆႈသိူဝ်းၸူမ်းၼႂ်းၽြႃးပဵၼ်ၸဝ်ႈ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ ၸဝ်ႈႁဝ်းၶႃႈ ၸဝ်ႈယေႇသုၶရိၸ်ႈ ႁဵတ်းႁႂ်ႈႁဝ်းၶိုၼ်းလီၵၼ်တင်းၽြႃးပဵၼ်ၸဝ်ႈယဝ်ႉၼၼ်ႉဢေႃႈ။ ဢပျတ်ႈတြႃးၶဝ်ႈမႃးၼႂ်းလေႃးၵႃႉၼႆႉ ၵွပ်ႈပိူဝ်ႈၵူၼ်းၵေႃႉၼိုင်ႈလႄႈ တြႃးတၢင်းတၢႆၵေႃႈ ၶဝ်ႈၸွမ်းဢပျတ်ႈတြႃးၼၼ်ႉမႃးဢေႃႈ။ ၵွပ်ႈပိူဝ်ႈၵူၼ်းတင်းသဵင်ႈတင်းလူင် မီးဢပျတ်ႈလႄႈ တြႃးတၢင်းတၢႆလႆႈၸွတ်ႇတူဝ်ႈၵႂႃႇ ၵႃႈၼႂ်းၸိူဝ်ႉၶိူဝ်းၵူၼ်းတင်းသဵင်ႈတင်းမူတ်းဢေႃႈ။ ဢပျတ်ႈတြႃးၼၼ်ႉ မီးဝႆႉၼႂ်းလေႃးၵႃႉၼႆႉ ဢွၼ်တၢင်းၽြႃးပဵၼ်ၸဝ်ႈ ပၼ်ပိင်းၺၢပ်ႈတြႃးၸဝ်ႈၼၼ်ႉဢေႃႈ။ ၵူၺ်းၵႃႈ ၵွပ်ႈပိူဝ်ႈမၼ်းၸဝ်ႈယင်းဢမ်ႇပႆႇပၼ်တြႃးၸဝ်ႈလႄႈ မၼ်းၸဝ်ႈဢမ်ႇမၢတ်ႈမၢႆဢပျတ်ႈၶဝ်ဝႆႉ။ ၼႂ်းဝႃႈၼၼ်သေၵေႃႈ ၸႃႉၸဵမ်ၸူဝ်ႈပၢၼ်ဢႃႇတၢမ်ႇ တေႃႇထိုင်ၸူဝ်ႈပၢၼ်သြႃႇမေႃးသေႇၼၼ်ႉ တြႃးတၢင်းတၢႆဢုပ်ႉပိူင်ႇယူႇ ၼိူဝ်ၵူၼ်းတင်းသဵင်ႈတင်းလူင်ဢေႃႈ။ တီႈၶဝ်ၸိူဝ်းဢၼ်ပိၵ်ႉသမ်ႉဢမ်ႇၽိတ်းပိူင်ႈမဵဝ်းဢၼ်ဢႃႇတၢမ်ႇ လိူဝ်ၵႂၢမ်းၸဝ်ႈၼၼ်ႉၵေႃႈ တြႃးတၢင်းတၢႆယင်းလႆႈဢုပ်ႉပိူင်ႇဢေႃႈ။ ဢႃႇတၢမ်ႇၼႆႉ ပဵၼ်ပုင်ႇႁၢင်ႈၸီႉၼႄၸဝ်ႈဢၼ်တၵ်းမႃးၵမ်းလိုၼ်းၼၼ်ႉဢေႃႈ။ ၵူၺ်းၵႃႈ သူးၵျေးၸူးၸဝ်ႈဢၼ်ဢမ်ႇဢဝ်ၵႃႈဢဝ်ၶၼ်ၼၼ်ႉ ဢမ်ႇမိူၼ်ၸိူဝ်ႉၼင်ႇဢပျတ်ႈဢႃႇတၢမ်ႇ။ ၵွပ်ႈဢပျတ်ႈၵူၼ်းၵေႃႉၼိုင်ႈလႄႈ ၵူၼ်းတင်းလၢႆလႆႈၶၢမ်ႇတၢင်းတၢႆဢေႃႈ။ ၵူၺ်းၵႃႈ ၵွပ်ႈၵျေးၸူးၵူၼ်းၵေႃႉၼိုင်ႈ ဢၼ်ဝႃႈၸဝ်ႈယေႇသုၶရိၸ်ႈၼၼ်ႉလႄႈ ၵူၼ်းတင်းလၢႆလႆႈႁပ်ႉဢဝ်သူးၵျေးၸူးၸဝ်ႈၽြႃး ဢၼ်ယိင်ႈၶႅၼ်းယႂ်ႇမျၢတ်ႈၼႃႇလႄႈ ယင်းဢမ်ႇဢဝ်ၵႃႈဢဝ်ၶၼ်ၼၼ်ႉဢေႃႈ။ လိူဝ်သေၼၼ်ႉ သူးၵျေးၸူးၸဝ်ႈၽြႃး ပႅၵ်ႇပိူင်ႈၵၼ်တင်း ဢပျတ်ႈၵူၼ်းၵေႃႉၼိုင်ႈၼၼ်ႉဢေႃႈ။ ၵွပ်ႈပိူဝ်ႈဢပျတ်ႈဢၼ်ၼိုင်ႈလႄႈ မၼ်းလႆႈၶၢမ်ႇတၢမ်ႇဢၼ်ၸီႇယၢင်ႇလႄႈ ၵွပ်ႈလွင်ႈသူးၵျေးၸူးၸဝ်ႈၼၼ်ႉၸမ်ႉ ပိၵ်ႉသမ်ႉၵူၼ်းမီးဢပျတ်ႈၼမ်ၼႃႇသေၵေႃႈ လႆႈႁပ်ႉၶၢမ်ႇဢဝ် တၢင်းဢၼ်ၽြႃးပဵၼ်ၸဝ်ႈ မၢတ်ႈၶဝ်ပဵၼ်ၵူၼ်းသိုဝ်ႈတေႃႇဢေႃႈ။ လိူဝ်သေၼၼ်ႉ ပေႃးဝႃႈၵွပ်ႈၵူၼ်းၵေႃႉၼိုင်ႈ ၽိတ်းပိူင်ႈလႄႈ တြႃးတၢင်းတၢႆ လႆႈဢုပ်ႉပိူင်ႇ ၵွပ်ႈၵူၼ်းၵေႃႉၼၼ်ႉၸိုင် ၵွပ်ႈပိူဝ်ႈၸဝ်ႈပႃးၼိုင်ႈဢၼ်ဝႃႈ ၸဝ်ႈယေႇသုၶရိၸ်ႈ ဢၼ်ယိင်ႈၶႅၼ်းယႂ်ႇမျၢတ်ႈၼႃႇၼၼ်ႉလႄႈ ၶဝ်ၸိူဝ်းဢၼ်လႆႈႁပ်ႉၶၢမ်ႇဢဝ် ၵျေးၸူးၸဝ်ႈၼမ်ၵိုၼ်းၼႃႇ ဢိၵ်ႇတင်းလႆႈၶၢမ်ႇမၢတ်ႈပဵၼ်ၵူၼ်းသိုဝ်ႈတေႃႇ ၵွပ်ႈပိူဝ်ႈၵျေးၸူးၸဝ်ႈၼၼ်ႉ တၵ်းလႆႈဢုပ်ႉပိူင်ႇလႄႈ ၸမ်ၸႃးဢသၢၵ်ႈ ၵွပ်ႈလူၺ်ႈၸဝ်ႈၼၼ်ႉဢေႃႈ။ ပိူဝ်ႈၼႆလႄႈ ၸွမ်းၼင်ႇၵူၼ်းတင်းသဵင်ႈတင်းလူင် လႆႈၶၢမ်ႇၸီႇယၢင်ႇဢပျတ်ႈတၢမ်ႇ ၵွပ်ႈပိူဝ်ႈၵူၼ်းၵေႃႉၼိုင်ႈ မီးဢပျတ်ႈၼၼ်ႉ ၵူၼ်းတင်းလၢႆလႆႈၶၢမ်ႇတၢင်းဢၼ်ပွႆႇလွတ်ႈဢပျတ်ႈလႄႈ လႆႈဢသၢၵ်ႈၶျၢမ်းသႃႇ ၵွပ်ႈပိူဝ်ႈၵူၼ်းၵေႃႉၼိုင်ႈ ႁဵတ်းလွင်ႈတၢင်းဢၼ်သိုဝ်ႈတေႃႇဢေႃႈ။ ပိူင်လဵဝ်ၵၼ် ၸွမ်းၼင်ႇၵူၼ်းတင်းလၢႆ ၽိတ်းပိူင်ႈၵွပ်ႈပိူဝ်ႈၵူၼ်းၵေႃႉၼိုင်ႈ ဢမ်ႇထွမ်ႇဢဝ်ၵႂၢမ်းၸဝ်ႈၽြႃးၼၼ်ႉ ၵူၼ်းၼမ်ၼႃႇ တၵ်းလႆႈပဵၼ်ၵူၼ်းသိုဝ်ႈတေႃႇ ၵွပ်ႈပိူဝ်ႈၸဝ်ႈပႃးၼိုင်ႈ ထွမ်ႇဢဝ်ၵႂၢမ်းၸဝ်ႈၽြႃးၼၼ်ႉဢေႃႈ။ ၼႄးၼိုင်ႈၸမ်ႉ ပိင်းၺၢပ်ႈတြႃးၸဝ်ႈ ပၼ်မႃးႁႂ်ႈၵူၼ်းၽိတ်းပိူင်ႈၼမ်မႃးၵိုၼ်းမႃးဢေႃႈ။ ၵူၺ်းၵႃႈ ၵႃႈၼင်ႇဢၼ် ဢပျတ်ႈတၢင်းဢၼ်ၽိတ်းပိူင်ႈ တူဝ်းၼမ်မႃးၼၼ်ႉ ၵျေးၸူးၽြႃးပဵၼ်ၸဝ်ႈ ယိင်ႈၶႅၼ်းၼမ်ၵိုၼ်းမႃး ၼႃႇသေၼၼ်ႉဢေႃႈ။ ၵွပ်ႈပိူဝ်ႈၸိူဝ်ႉၼင်ႇၼႆလႄႈ ၸိူဝ်ႉၼင်ႇဢၼ်ဢပျတ်ႈတြႃး လႆႈဢုပ်ႉပိူင်ႇႁွတ်ႈထိုင်တၢင်းတၢႆၼၼ်ႉၸိုင် ၵျေးၸူးတြႃး တၵ်းလႆႈဢဝ်တြႃးဢၼ်သိုဝ်ႈတေႃႇ ဢုပ်ႉပိူင်ႇႁွတ်ႈထိုင် ထႃႇဝရႃႉဢသၢၵ်ႈ ၵွပ်ႈပိူဝ်ႈၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈဢေႃႈ။